မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 20 လိူၼ်ထူၼ်ႈ 7 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႃႇၼေႃႈ တိုၵ်းသိမ်းလႆႈၶိုၼ်း လုမ်းၽွင်းငမ်းဝဵင်း လွင်ႈလူင်မႄႈမၢႆႈ ဢိၼ်းတေႃႇၵျီး ဢၼ်မီးတီႈတၢင်းၽႄ ႁူၺ်ႈပၢင် ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈတင်း သိုၵ်းႁူမ်ႈပွင်း သိုၵ်းၶၢင် KIA PDF ၶဝ် ၶိုၼ်းလႆႈပဵၼ်ပၢင်တိုၵ်းၵၼ် တီႈၼႂ်းထုင်ႉၼွင်လူင်မႄႈမၢႆႈ မႃးႁၢဝ်ႈႁႅင်း။ တီႈၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ႁုပ်ႈသိမ်းဢဝ်လႆႈၶိုၼ်း လုမ်းၽွင်းငမ်း ဝဵင်းၼွင်လူင်မႄႈမၢႆႈ ဢၼ်ႁွင်ႉဝႃႈ ဢိၼ်းတေႃႇၵျီး ဢၼ်မီးဝႆႉတီႈတၢင်းၽႄ ႁူၺ်ႈပၢင်ၼၼ်ႉ လီငၢမ်းၵႂႃႇယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈဝႆႉတင်းသိုဝ်ႇၶၢဝ်ႇၶဝ်ၼင်ႇၼႆ။ ၵူၼ်းမိူင်းဝၢၼ်ႈလူင်တူင်ႈ ၵေႃႉၼိုင်ႈ လၢတ်ႈၼႄဝႃႈ လိူၼ်ၵႄႈလၢႆ 17 ဝၼ်းပူၼ်ႉမႃးၼႆႉ သၢႆသိုၵ်းသိူဝ်ၽိူၵ်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ် သိမ်းဢဝ်လႆႈထိုင် လုမ်းၽၢႆႇဢုပ်ႉပိူင်ႇၽွင်းငမ်းၸႄႈဝဵင်း ဢၼ်မီးတီႈသဵၼ်ႈတၢင်းၶွႆႈ ႁူၺ်ႈပၢင်ၼၼ်ႉယဝ်ႉၶႃႈ။ ပၢင်တိုၵ်းတႄႉၵေႃႈ တင်းတိုၵ်ႉသိုပ်ႇပဵၼ်ဝႆႉယူႇၶႃႈ။ ၵူၺ်းၵႃႈ ၼႂ်းပၢင်တိုၵ်းၼႆႉ လႆႈငိၼ်းၶၢဝ်ႇဝႃႈ တင်းသွင်ၽၢႆႇ မီးလွင်ႈတူၵ်းသုမ်း လူႉတၢႆမၢတ်ႇၸဵပ်း ၼင်ႇၵၼ်ၼႆၶႃႈ။ လုမ်းၽၢႆႇဢုပ်ႉပိူင်ႇ ဝဵင်းၼွင်လူင်ၼႆႉ ၼႆၶႃႈၼေႃႈ ၼႂ်းဝၼ်းထီႉ 13 လိူၼ်ၵႄႈလၢႆၼႆႉ သၢႆသိုၵ်းသိူဝ်ၽိူၵ်ႇ SNA လႄႈတင်း ၸုမ်းသိုၵ်းၵူၼ်းမိူင်းၼႂ်းပိုၼ်ႉတီႈ ႁူမ်ႈၵၼ်သေလႄႈ ၶဝ်ႈလေႃႇတိုၵ်းသေ သိမ်းဢဝ်လႆႈ ၽၢႆႇသိုၵ်းမၢၼ်ႈၶဝ်ၵေႃႈ ၶိူင်ႈၵွင်ႈလူင် ယိုဝ်းၸွႆႈထႅမ်ပၼ်ပႃးထႅင်ႈယူႇၼႆၶႃႈ။ သၢႆသိုၵ်းသိူဝ်ၽိူၵ်ႇ SNA ၼႆႉၵေႃႈ တင်ႈတႄႇလိူၼ်ၵႄႈလၢႆ ၼႂ်းဝၼ်းထီႉ 16 မႃးၼၼ်ႉ လႆႈမႃးလေႃႇတိုၵ်းၽဵဝ်ႈ တပ်ႉပၢင်သဝ်းၸူဝ်ႈၶၢဝ်း ၶွင်တပ်ႉသိုၵ်းႁူမ်ႈပွင်း သိုၵ်းၶၢင် KIA လႄႈတင်း ၸုမ်း PDF ၶဝ် ဢၼ်ပၼ်ၽေးၶဵၼ်လူင် တေႃႇၵူၼ်းမိူင်းတႆး ၼႂ်းထုင်ႉၼွင်လူင် ထုင်ႉၵႃႇယၢင်းၼၼ်ႉယူႇၼႆၶႃႈ။ မိူဝ်ႈႁူဝ်လိူၼ်ၵႄႈလၢႆ ၼႂ်းဝၼ်းထီႉ 2 ၼၼ်ႉၵေႃႈ သၢႆသိုၵ်းသိူဝ်ၽိူၵ်ႇ လႄႈတင်း ၸုမ်းသိုၵ်းၵူၼ်းမိူင်း ႁူမ်ႈၵၼ်သေ ၶဝ်ႈတိုၵ်းသိမ်းဢဝ် တပ်ႉပၢင်သဝ်း KIA PDF တီႈၵုင်းႁူဝ်ၽႃ လႄႈတင်း ၵွင်းလွႆပတမျႃး ဢၼ်မီးႁိမ်းလူင်းတူင်ႈ ဝဵင်းၼွင်လူင် မႄႈမၢႆႈ ဢိၼ်းတေႃႇၵျီးၼၼ်ႉ မိူၼ်ၵၼ်ၼႆၶႃႈ။ ထိုင်မႃးၼႂ်းဝၼ်းထီႉ 18 လိူၼ်ထူၼ်ႈ 7 ၼႆႉၼႆၶႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ်ဝႃႈ ၵူၼ်းႁိူၼ်းၸိူဝ်းၵဵဝ်ႇၶွင်ႈၵၼ်တင်းၸုမ်းတႆး ဢၼ်မီးတီႈၼႂ်းဝၢၼ်ႈႁူၺ်ႈပၢင် ၵမ်ႈၽွင်ႈၼၼ်ႉ လႆႈထုၵ်ႇၺႃးဢဝ်ၾႆးၽဝ်ပႅတ်ႈၼႆ။ လွင်ႈၼႆႉတႄႉၵေႃႈ ယူႇတီႈတၢင်းသိုဝ်ႇၶၢဝ်ႇၶဝ် ယင်းတိုၵ်ႉသိုပ်ႇထတ်းတူၺ်းထႅင်ႈယူႇၼႆၶႃႈ။ တီႈၼႂ်းထုင်ႉၼွင်လူင် ဢိၼ်းတေႃႇၵျီး ၸႄႈဝဵင်းမိူင်းၵွင် ဢမ်ႇၼၼ် ႁွင်ႉမိူင်းၵွင်း ဢၼ်မီးတိတ်းၸပ်းၵၼ်တင်း တီႈဝဵင်းလွင်ႈလူင် ၸႄႈဝဵင်းမိူင်းယၢင်းၼၼ်ႉ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈတင်း တပ်ႉသိုၵ်းႁူမ်ႈပွင်း သိုၵ်းၶၢင် KIA PDF ၶဝ် လႆႈပဵၼ်ပၢင်တိုၵ်းၵၼ်သေဢမ်ႇၵႃး ၸိူဝ်းႁိမ်းႁွမ်းဝၢၼ်ႈသၢႆၸၢင်ႉ ဢမ်ႇၼၼ် သေႇၸိၼ်း ၼႆၼေႃႈ လႄႈတင်း ဝၢၼ်ႈသူၺ်ႇတူၺ်း ဢၼ်မီးတီႈၼႂ်းလႅၼ်လိၼ် ၸႄႈဝဵင်းႁူဝ်မၢၵ်ႇလၢင်း လႄႈတင်း ၸႄႈဝဵင်းၽႃၵၢၼ်ႉၼၼ်ႉၵေႃႈ သိုၵ်းတႆးလႅင် SNA သိုၵ်းၶၢင် KIA ၶဝ် ပဵၼ်ပၢင်တိုၵ်းၵၼ် လႆႈႁူႉၸွမ်းၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင်ၼႆၶႃႈ တိုၵ်းသိမ်းဢဝ်လႆႈၶိုၼ်း ၼႂ်းပိုၼ်ႉတီႈၼၼ်ႉၶႃႈၼေႃႈ။ တိုၵ်းသိမ်းဢဝ်လႆႈၶိုၼ်း လုမ်းၽွင်းငမ်းၸႄႈဝဵင်း တီႈၼွင်လူင်မႄႈမၢႆႈ ဢိၼ်းတေႃႇၵျီး ၵႂႃႇယဝ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းရၶႅင်ႇ AA ပဵၼ်မႃးၸုမ်းသိုၵ်းလုၵ်ႉၽိုၼ်ႉ ဢၼ်ယႂ်ႇလိူဝ်ပိူၼ်ႈ တီႈၼႂ်းၵုၼ်ဢေးသျႃး လႄႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ ၸုမ်းၼိုင်ႈယူႇၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 7 2026 ၼၼ်ႉ ၸုမ်းၶူၼ်ႉၶႂႃႉလွတ်ႈလႅဝ်း သမေႇထဝ်း ပရူဝ်ႇတၵ်ႉသျိၼ်ႇ ငဝ်းလုမ်းမိူင်းဢမေႇရိၵၢၼ်ႇ ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တပ်ႉသိုၵ်းရၶႅင်ႇ AA ပဵၼ်မႃးၸုမ်းသိုၵ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢၼ်ဢမ်ႇယူႇတႂ်ႈလူင်ပွင်ၸိုင်ႈ ပဵၼ်ၸုမ်းဢၼ်ယႂ်ႇလိူဝ်ပိူၼ်ႈ ၼႂ်းၵုၼ်ဢေးသျႃး လႄႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ ၸုမ်းၼိုင်ႈၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈပႃးဝႆႉဝႃႈ တပ်ႉသိုၵ်းရၶႅင်ႇ AA ပဵၼ်မႃးတပ်ႉသိုၵ်းလုၵ်ႉၽိုၼ်ႉ ဢၼ်ယႂ်ႇလိူဝ်ပိူၼ်ႈ ၼႂ်းမိူင်းမၢၼ်ႈ ၸုမ်းၼိုင်ႈၼႆသေလႄႈ ၵုမ်းၵမ်လႆႈဝႆႉ ၼႃႈလိၼ်ၼႂ်းမိူင်းရၶႅင်ႇတင်းၼမ် ယင်းၶွၵ်ႈတူင်ႉၼိုင်ႁႅင်းသိုၵ်း ၸူးဝၢၼ်ႈမိူင်းႁိမ်းႁွမ်း တႃႇၵေႃႇတင်ႈသုၼ်ႇၵၢၼ် ၼႃႈလိၼ်ၽၢႆႇႁူမ်ႇလူမ်ႈ ဝႃႈၼႆၶႃႈ။ ၼႂ်းၼႃႈလိၼ်ၽွင်းငမ်းသိုၵ်းရၶႅင်ႇၶဝ်ၼၼ်ႉ မိူၼ်ၼင်ႇ ၽၢႆႇဢုပ်ႉပိူင်ႇ ၽၢႆႇတွၼ်ႈၽိင်ႈ ၽၢႆႇႁုၼ်ႈမုၼ်းၶိုၼ်ႈယႂ်ႇ ၼႂ်းပိုၼ်ႉတီႈၸိူဝ်းၼႆႉ ပၼ်ၵၢၼ်လႆႈလီငၢမ်းသေလႄႈ ယင်းႁူမ်ႈမိုဝ်းၵၼ်တင်း တၢင်ႇမူႇတၢင်ႇၸုမ်း မိူင်းဢူၺ်းလီသေယဝ်ႉ လူင်းလၢႆးမိုဝ်းလိၵ်ႈၵိၼ်ၵႅၼ်ႇ လွင်ႈၽႅၼ်ၵၢၼ် ၶၢဝ်းယၢဝ်းမိူဝ်းၼႃႈလႄႈ ၽိုၵ်းၵၢၼ်သိုၵ်းပၼ်ၸုမ်းလုၵ်ႉၽိုၼ်ႉ ၼႂ်းမိူင်းမၢၼ်ႈပႃးၼႆ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးထႅင်ႈဝႆႉၼင်ႇၼႆ။ လိူဝ်သေၼၼ်ႉၵေႃႈ ၵၢၼ်လူင်းတိုၼ်းလၢင်းၼွၵ်ႈမိူင်း ဢၼ်ၵဵဝ်ႇၶွင်ႈတင်းမိူင်းမၢၼ်ႈၵေႃႈ ယူႇၼႂ်းၵမ်မိုဝ်းသိုၵ်းရၶႅင်ႇ သိမ်းလႆႈဝႆႉတင်းၼမ်လႄႈ ယွၼ်ႉပိူဝ်ႈၼၼ် ၸုမ်းၶဝ်ၼႆႉ မီးဢေႃးၸႃႇႁူမ်ႇငမ်းလႆႈတေႃႇ လူင်ပွင်ၸိုင်ႈမိူင်းၶႄႇ လႄႈ လူင်ပွင်ၸိုင်ႈမိူင်းဢိၼ်းတီးယႃးသေ လွင်ႈၼႆႉ ၸၢင်ႈတေပဵၼ်တိုဝ်ႉတၢင်းတေႃႇ တပ်ႉသိုၵ်းရၶႅင်ႇဢၼ်ၼိုင်ႈ လိူဝ်သေၸုမ်းလုၵ်ႉၽိုၼ်ႉ တၢင်ႇမူႇတၢင်ႇၸုမ်းၼႆၶႃႈ။ ပၢင်တိုၵ်း 1027 ဢၼ်သိုၵ်းရၶႅင်ႇၶဝ် ႁူမ်ႈမိုဝ်းၵၼ်တင်းဢူၺ်းလီ မိူၼ်ၼင်ႇ သိုၵ်းၵူဝ်းၵၢင်ႉ လႄႈ သိုၵ်းလွႆသေ ၶွတ်ႇၽွတ်ႈမႃး ၼႂ်းလိူၼ် ဢွၵ်ႇထူဝ်ႇပႃႇ ၼႂ်းပီ 2023 ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၼၼ်ႉယဝ်ႉ ပဵၼ်ပၢင်တိုၵ်းဢၼ်လႅၵ်ႈလၢႆႈ ပၼ်လိၼ်ႉယႃႇၸူႇၵၢၼ်မိူင်း မိူင်းမၢၼ်ႈ မၢင်တီႈၵေႃႈ လႆႈပၢႆႈလႆႈၼီ ၽႄႉပၢင်တိုၵ်း ထိုင်ယၢမ်းလဵဝ်ယဝ်ႉ ပႆႇပူၵ်းပွင်လႆႈၶိုၼ်း ဝႃႈၼႆသေတႃႉ ပေႃးမႃးတူၺ်းပွတ်းမိူင်းရၶႅင်ႇတႄႉၵေႃႈ တေလႆႈႁၼ်ဝႃႈ မီးၽွၼ်းလီမႃးတင်းၼမ်ယူႇၼႆၶႃႈ။ လုၵ်ႉဢဝ်တီႈၽႅၼ်ၵၢၼ်သိုၵ်းၼၼ်ႉသေလႄႈ ၽိူဝ်ႇဝႃႈ သိုၵ်းဢူၺ်းလီ သၢမ်ပီႈၼွင်ႉ သိမ်းလႆႈသဵၼ်ႈတၢင်းၵပ်းသိုပ်ႇလႅၼ်လိၼ်ၸပ်းယဝ်ႉၵေႃႈ သိုၵ်းရၶႅင်ႇ ယဵၼ်းပဵၼ်တပ်ႉသိုၵ်းဢၼ်မီး ဢေႃးၸႃႇဢႃႇၼႃႇယႂ်ႇ လိူဝ်သိုၵ်းၸၢဝ်းၶိူဝ်း မႅၵ်ႇၵွင်ႈၵၢင်ႇတၢင်ႇၸုမ်းၼႆၶႃႈ။ တပ်ႉသိုၵ်းရၶႅင်ႇၶဝ်ၼႆႉ တိုၵ်းသိမ်းၽဵဝ်ႈမူၺ်ႉလႆႈ တပ်ႉသိုၵ်းမၢၼ်ႈ ဢၼ်မီးၼႂ်းမိူင်းမၢၼ်ႈပွတ်းတူၵ်းတင်းမူတ်းသေလႄႈ ယၢမ်းလဵဝ် ၽေႃႇသၢင်ႈဝၢၼ်ႈမိူင်း ဢုပ်ႉပိူင်ႇၽွင်းငမ်းႁင်းၶေႃဝႆႉ ယူႇၼႂ်းတၢင်းၽၢႆႇၸုမ်းၶူၼ်ႉၶႂႃႉဢမေႇရိၵၢၼ်ႇ လၢတ်ႈၼႄၼင်ႇၼႆ။ သမ်ႉထႅင်ႈ ၼင်ႇႁိုဝ် ၸၢဝ်းၶိူဝ်းဢွၼ်ႇလႄႈ ၸၢဝ်းၶိူဝ်း ဢၼ်ၵိုင်ႇမိူင်းရၶႅင်ႇ ပေႃးတေၽွမ်ႉသဵင်ပဵင်းပၢၵ်ႇ ယူႇသဝ်းၸွမ်းၵၼ်ၵႂႃႇလႆႈၼၼ်ႉၵေႃႈ တၢင်းၽၢႆႇတပ်ႉသိုၵ်းရၶႅင်ႇဝႆႉ ပိူင်ယႂ်ႇသေလႄႈ ၽေႃႇသၢင်ႈဝႆႉယူႇ။ ၼင်ႇႁိုဝ် ၽူႈၸိူဝ်းၵိူဝ်းယမ်သႃႇသၼႃႇ မုသလိမ်ႇ ႁိၼ်ႇတူႇ ၸိူဝ်းၼႆႉၵေႃႈ တိူဝ်းပၼ်ၵိူဝ်းယမ်လွတ်ႈလႅဝ်းမႃးလိူဝ်ၵဝ်ႇၼႆၶႃႈ။ လွင်ႈဢၼ်တပ်ႉသိုၵ်းရၶႅင်ႇ ၵႅၼ်ႇၶႅင်ႁႅင်းၶိုၼ်ႈမႃးၼႆႉ ပဵၼ်လွင်ႈလွၵ်ႇငိူတ်ႈတေႃႇတပ်ႉသိုၵ်းမၢၼ်ႈဢၼ်ၼိုင်ႈယူႇၼႆၶႃႈ။ ပၢင်တိုၵ်းသိမ်းၼႂ်းမိူင်းရၶႅင်ႇ ဢၼ်တႄႇမႃးၼႂ်းလိူၼ်ထူၼ်ႈ 11 ၼႂ်းပီ 2023 ၼၼ်ႉ သိုၵ်းရၶႅင်ႇ AA ၶဝ် သိမ်းလႆႈ 14 ၸႄႈဝဵင်းလႄႈ တင်းဝဵင်းပလိတ်ႉပႃႉ ၼႂ်းၸႄႈမိူင်းၶျၢင်း ၸိူဝ်းၼႆႉယူႇၼႆၶႃႈ။ သိုပ်ႇသေၼၼ်ႉၵေႃႈ ဝဵင်းဢၼ်ၵိုတ်းလိူဝ်ၼႂ်းမိူင်းရၶႅင်ႇၼၼ်ႉၵေႃႈ တေသိုပ်ႇတိုၵ်းတေႃးႁႂ်ႈယိုတ်းလႆႈတင်းမူတ်း ၵွၼ်ႇပႆႇထိုင်ၼႂ်းပီ 2027 ဢၼ်တေမႃးၼႆႉ ႁူဝ်ၼႃႈတၢင်းၽၢႆႇတပ်ႉသိုၵ်းရၶႅင်ႇ ထုၵ်ႇမႅတ်ႉၼၢႆႇ လၢတ်ႈဝႆႉၸႅင်ႈၸႅင်ႈလႅင်းလႅင်းၼင်ႇၼႆၼႆၶႃႈ။ ၼႂ်းၸႄႈဝဵင်း သၢမ်ၸႄႈဝဵင်းဢၼ်ၵိုတ်းလိူဝ်ယူႇၼၼ်ႉ ယၢမ်းလဵဝ်ၼႆႉ ပၢင်တိုၵ်းႁၢဝ်ႈႁႅင်းဝႆႉယူႇ။ မိူၼ်ၼင်ႇၸွမ်းၸႄႈဝဵင်းၵျွၵ်ႉၽိဝ်ႇ ၸႄႈဝဵင်းၸိတ်ႉတူၺ်ႇသေ ၽၢႆႇသိုၵ်းမၢၼ်ႈၵေႃႈ ႁပ်ႉတိုၵ်းႁၢဝ်ႈႁႅင်းၶိုၼ်းမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇတပ်ႉသိုၵ်းရၶႅင်ႇ ပဵၼ်မႃးၸုမ်းသိုၵ်းလုၵ်ႉၽိုၼ်ႉ ဢၼ်ယႂ်ႇလိူဝ်ပိူၼ်ႈ ၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ၸုမ်းၼိုင်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ဢမေႇရိၵၢၼ်ႇ သိုပ်ႇတိုၵ်းတေႃးဢီႇရၢၼ်း ၼႂ်းၶၢဝ်းတၢင်း 7 ၶိုၼ်းထပ်းၵၼ်လႄႈ သွင်ၽၢႆႇလႆႈမီးလွင်ႈၶဵင်ႇၶႅင် ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်းၼႆၶႃႈ။ ဝၢႆးသေၸွမ်ၸိုင်ႈဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ ၶေႃႈတူၵ်းလူင်း ၵၢၼ်ၵိုတ်းတိုၵ်းတင်းဢီႇရၢၼ်း ၵိုတ်းတိုၵ်း လႆႈၵိုတ်းယိုတ်းၵႂႃႇၼႆၼၼ်ႉ ၽၢႆႇသိုၵ်းဢမေႇရိၵၢၼ်ႇၶဝ် ၸင်ႇလႆႈပိုတ်းယိုဝ်းဢီႇရၢၼ်း 7 ၶိုၼ်းထပ်းၵၼ်သေလႄႈ ဢီႇရၢၼ်းၵေႃႈ ၶိုၼ်းတွပ်ႇတႅၼ်းတိုၵ်းယိုဝ်း တပ်ႉပၢင်သဝ်းသိုၵ်းဢမေႇရိၵၢၼ်ႇ ဢိၵ်ႇပႃးတင်း ဢွင်ႈတီႈတၢင်ႇတီႈ ဢၼ်မီးတီႈမိူင်းႁိမ်းႁွမ်းၸိူဝ်းၼၼ်ႉယူႇၼႆၶႃႈ။ လီတင်းသိုဝ်ႇၶၢဝ်ႇ သိၼ်ၶွမ်ႇ ပိုၼ်ၽၢဝ်ႇတီႈၼိူဝ်သိုဝ်ႇ X ၼၼ်ႉဝႃႈ ဢမေႇရိၵၢၼ်ႇ လႆႈယိုဝ်းသႂ်ႇဢွင်ႈတီႈ ၸွပ်ႇၶၢဝ်ႇဢီႇရၢၼ်း တီႈမိူင်း တီႈသိမ်းၶိူင်ႈၵွင်ႈၵၢင်ႇ တီႈတေႃႉသူင်ႇလႄႈ တီႈသိမ်းၶိူင်ႈၵွင်ႈၵၢင်ႇ တႂ်ႈလိၼ် ဢိၵ်ႇပႃးတင်းတပ်ႉၼမ်ႉၸိူဝ်းၼႆႉၼႆၶႃႈ။ ၽၢႆႇဢီႇရၢၼ်းၶဝ်ၵေႃႈ လႆႈတွပ်ႇတႅၼ်းတိုၵ်းၶိုၼ်းဢမေႇရိၵၢၼ်ႇ ဢၼ်မီးတီႈၼႂ်းမိူင်းၶူႇဝဵတ်ႉၼႆၶႃႈၼေႃႈ ႁူမ်ႈပႃးတင်းမိူင်းဢူၺ်းလီဢမေႇရိၵၢၼ်ႇ လၢႆတီႈၶိုၼ်းယူႇၼႆၶႃႈၼေႃႈ။ တီႈမိူင်းၶူႇဝဵတ်ႉၼၼ်ႉတႄႉၵေႃႈ လၢတ်ႈဝႃႈ ၽၢႆႇၵႅတ်ႇၶႄၵၢင်ႁၢဝ်ၶဝ် လႆႈတုမ်ႉတွပ်ႇႁႄႉၵင်ႈ လွင်ႈဢီႇရၢၼ်းပူၼ်ႉပႅၼ်မႃးသေလႄႈ ႁႄႉၵင်ႈ ယိုဝ်းတူၵ်းတရူၼ်းလႄႈ မၢၵ်ႇၼူၾႆး ဢီႇရၢၼ်းပႅတ်ႈတင်းၼမ်ယူႇၼႆၶႃႈ။ တပ်ႉသိုၵ်းၵျေႃႇတၢၼ်ႇၶဝ်ၵေႃႈ လၢတ်ႈဝႃႈ ၶဝ်ႁႄႉႁၢမ်ႈယိုဝ်းလႆႈ မၢၵ်ႇၼူၾႆးဢီႇရၢၼ်း 10 လုၵ်ႈပၢႆ ဢၼ်ဢီႇရၢၼ်းပွႆႇၶဝ်ႈမႃး ၼႂ်းၼႃႈလိၼ်ၵၢင်ႁၢဝ် ၼႂ်းၶိုၼ်းလဵဝ်ၵၼ်ၼၼ်ႉသေလႄႈ လွင်ႈလူႉသုမ်းတႄႉၵေႃႈ ပႆႇလႆႈႁူႉၸွမ်း ၼႆ တၢင်းသိုဝ်ႇၶၢဝ်ႇၶဝ် ႁၢႆးငၢၼ်းဝႆႉၼင်ႇၼႆၼႆၶႃႈ။ ယူႇတၢင်း သိၼ်ၶွမ်ႇ ဢွၵ်ႇၶေႃႈပိုၼ်ၽၢဝ်ႇဝႃႈတႄႉၵေႃႈ တပ်ႉသိုၵ်းဢမေႇရိၵၢၼ်ႇၶဝ် လႆႈၸႂ်ႉတိုဝ်းႁိူဝ်းမိၼ်တိုၵ်း တရူၼ်း ႁိူဝ်းတိုၵ်း ၸိူဝ်းၼႆႉ လၢႆလၢႆလွင်ႈသေလႄႈ တိုၵ်းတေႃးဢီႇရၢၼ်းမႃး ႁၢဝ်ႈႁႅင်းယူႇၼႆၶႃႈ။ မိူဝ်ႈပူၼ်ႉမႃးၼႆႉၵေႃႈ တၢင်းတပ်ႉသိုၵ်းဢီႇရၢၼ်းၶဝ် လၢတ်ႈဝႃႈ ၶဝ်လႆႈယိုဝ်းတပ်ႉပၢင်သဝ်းဢမေႇရိၵၢၼ်ႇ လၢႆတီႈ ဢၼ်မီးတီႈမိူင်းၶူႇဝဵတ်ႉ ပႃႇရဵၼ်း ယဝ်ႉၵေႃႈ ၸေႃးတႅၼ်း ၸိူဝ်းၼႆႉယူႇၼႆၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းဢဝ်တရူၼ်းၶဝ်ႈယိုဝ်းမိူင်းၶူႇဝဵတ်ႉလႄႈ ၵူၼ်းမိူင်း ၵူၼ်းသိုၵ်းၶူႇဝဵတ်ႉ လႆႈမၢတ်ႇၸဵပ်းၵမ်ႈပႃႈၼမ်။ ႁူင်းၸၢၵ်ႈၾႆးၾႃႉလႄႈ ႁူင်းၸၢၵ်ႈဢၼ်ဢိတ်းဢွၵ်ႇၼမ်ႉ ၸိူဝ်းၼႆႉ လႆႈထုၵ်ႇယိုဝ်းပႃးၼႆၶႃႈ။ မိူဝ်ႈဝူင်ႈပူၼ်ႉမႃးၼၼ်ႉ ယွၼ်ႉပိူဝ်ႈ ဢီႇရၢၼ်းယိုဝ်းတပ်ႉပၢင်သဝ်း ၸေႃးတႅၼ်းၼႆႉၼေႃႈ သွင်တီႈလႄႈ ႁဵတ်းႁႂ်ႈဢမေႇရိၵၢၼ်ႇ လႆႈမၢတ်ႇၸဵပ်းလၢႆလၢႆၵေႃႉယူႇၼႆၶႃႈ။ ယူႇတၢင်းသိုဝ်ႇၶၢဝ်ႇ ၽၢႆႇ BBC ဢၼ်ပဵၼ် ၽူႈႁူမ်ႈသၢင်ႈၼႃႈၵၢၼ်ဢမေႇရိၵၢၼ်ႇ CBS လၢတ်ႈၼႄၼင်ႇၼႆ။ တွၼ်ႈတပ်ႉသိုၵ်းဢမေႇရိၵၢၼ်ႇ လႄႈတင်းတပ်ႉသိုၵ်းဢီႇရၢၼ်းၶဝ် တွပ်ႇတႅၼ်းတိုၵ်းတေႃးၵၼ်ၼႆႉ ႁဵတ်းႁႂ်ႈၵၢၼ်တေႃႉသူင်ႇ ၶၢႆႁႅင်းၾႆးၾႃႉလႄႈၵႅတ်ႉ ၼႂ်းလုမ်ႈၾႃႉ 20% ဢၼ်လတ်းၽၢၼ်ႇသၢႆၼမ်ႉႁေႃးမုတ်ႉ လႆႈၵိုတ်းယင်ႉၵႂႃႇၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၼွၵ်ႈမိူင်းဢမေႇရိၵၢၼ်ႇ လႄႈတင်းဢီႇရၢၼ်း ပဵၼ်ပၢင်တိုၵ်းၵၼ်ၶိုၼ်ႈမႃး ႁၢဝ်ႈႁႅင်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်မၼ်းႁဝ်းၶႃႈ တင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸႂ်ၵေႃႈ တေမႃးသူင်ႇၶႃႈ။